မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 19 လိူၼ်ထူၼ်ႈ 2 ပီ 2026 ယၢမ်းၵၢင်ၼႂ် 9 မူင်းၶိုင်ႈၶႃႈၼႃႇ။ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ယူႇႁိူၼ်းၼၼ်ႉၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇၶိုတ်းတၼ်း ဢၼ်မီးမႃးၼႂ်းဝၼ်းမိူဝ်ႈၼႆႉထႅင်ႈၶႃႈ။ မိူဝ်ႈၶမ်ႈဝႃးၼႆႉ ၶၢဝ်ႇၶႃႈၼႆႉ ဢမ်ႇလႆႈတင်ႈၸႂ်ႁႂ်ႈမၼ်းတူၵ်းလိုၼ်းၼႆၶႃႈၼႃႇ။ ဢိၼ်ႇထိူဝ်ႇၼႅတ်ႉၶႃႈ မၼ်းပေႃးလီၼႆၶႃႈၼေႃႈ။ ၶႃႈထၢႆႇယဝ်ႉၵေႃႈ တၢင်ႇၼႆႉ ၸႂ်ႉၶၢဝ်းယၢမ်းပဵၼ်ၸူဝ်ႈမူင်းပၢႆ 2 ၸူဝ်ႈမူင်းၼႆၶႃႈၼႃႇ ၸင်ႇၵွႆႈၶိုၼ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ လႆႈတူၵ်းလိုၼ်းၵႂႃႇၼႆၶႃႈၼႃႇ။ ဝၼ်းမိူဝ်ႈၼႆႉၵေႃႈ မီးၶၢဝ်ႇၶမ်းသၢင်းငၢဝ်းၶိုၼ်ႈမႃးဝႃႈ တီႈမိူင်းတႆးပွတ်းၸၢၼ်းၼႆၶႃႈ တေမီးၸုမ်းယွၵ်ႇလႅၼ်ဢဝ်ၼၢင်းယိင်းဢွၼ်ႇၶဝ်သေ လၵ်ႉၵႂႃႇၶၢႆၵိၼ်တၢင်းမိူင်းၶႄႇ ဝႃႈၼႆၶႃႈ။ ယွၼ်ႉပိူဝ်ႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ယၢမ်းတေႃႈလဵဝ်ၼႆႉ ၵၢၼ်ငၢၼ်းတႃႇႁႃၵိၼ်လဵင်ႉတွင်ႉၵေႃႈ ယၢပ်ႇယၢပ်ႇယဵၼ်းယဵၼ်း လိူဝ်ၼၼ်ႉဢမ်ႇၵႃး ၶွမ်ႇသျိၼ်ႇသိုၵ်းမၢၼ်ႈၵေႃႈ ၵဵပ်းသိုၵ်းပႃးထႅင်ႈၽၢႆႇၼိုင်ႈလႄႈ ဢမ်ႇဝႃႈၼၢင်းယိင်းႁိုဝ်ၽူႈၸၢႆးၼႆၶႃႈၼေႃႈ ၵေႃႈလႆႈႁႃလွၵ်းလၢႆး တႃႇတေဢွၵ်ႇၼွၵ်ႈမိူင်း တႃႇတေႁႃၵၢၼ်ႁႃငိုၼ်းႁႃၵိၼ်လဵင်ႉတွင်ႉၼႆၶႃႈ။ တေမီးၵူၼ်းၸုမ်းၼိုင်ႈၼႆၶႃႈ မႃးလၢတ်ႈဝႃႈ တေဢွၼ်ၵႂႃႇမိူင်းၶႄႇ တေဢဝ်ၵႂႃႇ ဢွၼ်ၵႂႃႇႁဵတ်းၵၢၼ် ပဵၼ်တီႈႁူင်းၵၢၼ်ယဵပ်ႉၶူဝ်းလႂ်သင်လႂ်ၼႆၶႃႈၼေႃႈ။ ဝႃႈၼႆၶႃႈ။ ၼႆႉၵေႃႈ မႃးယွၵ်ႇလႅၼ်ဢဝ်ၼၢင်းယိင်းဢွၼ်ႇ ၸိူဝ်းဢၼ်မီးၼႂ်းမိူင်းတႆးပွတ်းၸၢၼ်းၼႆၶႃႈ။ ၸႃႉဢၼ် တေလႆႈဝႃႈ ပၢႆးပိင်ႇၺႃႇၵေႃႈ ပႆႇသုတ်းပႆႇသဵင်ႈၼႆၶႃႈၼေႃႈ။ ၸၢင်ႈသိုပ်ႇႁဵၼ်းႁေ မီးလွင်ႈၶွင်ႉၶမ်ၸိူဝ်းၼၼ်ႉၼႆၶႃႈ။ မႃးႁူၺ်းဢဝ်ယိင်းဢွၼ်ႇၸိူဝ်းၼႆႉသေၵႂႃႇ ဝႃႈၼႆၶႃႈၼႃႇ။ သင်ၸိူဝ်ႉဝႃႈ သူၵႂႃႇၸွမ်းႁဝ်းၼႆၸိုင် တေႁဵတ်းပၼ်ပပ်ႉၶၢမ်ႈ လႅၼ်လိၼ် ပပ်ႉသီလိူင်ၶႃႈၼေႃႈ။ မိူၼ်ၸိူင်ႉၼင်ႇ လႆႈႁဵတ်းတီႈမူႇၸေႊႁေ ႁဵတ်းၶၢမ်ႈၵႂႃႇယူႇလႆႈတၢင်းၾင်ႇမိူင်းၶႄႇၼၼ်ႉၼႃႇၶႃႈ။ ဢၼ်ၼၼ်ႉ ၵႃႈၶၼ်မၼ်းမီးမွၵ်ႈ 30 သႅၼ် ယဝ်ႉၵေႃႈ ႁဝ်းတေၵႂႃႇ ဢၢပ်ႈၵၢၼ်ပၼ် တီႈၼႂ်းႁူင်းၸၢၵ်ႈ တေလႆႈ 1 လိူၼ် ႁူဝ် 10 သႅၼ် ႁူဝ်ပၢၵ်ႇသႅၼ် မၼ်းဝႃႈၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ယိင်းဢွၼ်ႇၸိူဝ်းၼႆႉၵေႃႈ ၸင်ႇလႆႈ သူၼ်ၸႂ်ၼၼ်ႉၶႃႈၼႃႇ။ လုၵ်ႈဢွၼ်ႇၸိူဝ်းၼႆႉၵေႃႈ ဢႃႇယုဢမ်ႇပေႃးယႂ်ႇလႄႈ ပႆႇၸၢင်ႈတႅပ်းတတ်းလႆႈႁင်းၵူၺ်း ယုမ်ႇပိူၼ်ႈငၢႆႈႁေၵေႃႈ ပႃးၵႂႃႇႁေၵေႃႈ ထုၵ်ႇၶၢႆၵိၼ်တင်းၼမ်တင်းလၢႆ ဝႃႈၼႆၶႃႈ။ ၵမ်ႈၽွင်ႈၵေႃႈ ဝႃႈၼၼ်သေၵေႃႈ ပၼ်ငိုၼ်းဝႆႉဢွၼ်တၢင်းလႄႈ ၼၼ်ႉၼႃႇၼႃႇ ၼင်ႇႁိုဝ် ၶေႃႈတူၵ်းလူင်းႁဝ်း တေလႆႈပဵၼ်ၸွမ်းၸိူင်ႉၼႆ။ ပေႃးသူသွင်ႇငိုၼ်းဝႆႉဢွၼ်တၢင်းတႄႉၵေႃႈ ႁဝ်းတေဢမ်ႇၵႂႃႇႁႃႁွင်ႉပိူၼ်ႈထႅင်ႈယဝ်ႉၼႆၵေႃႈ ၺႃးယွၵ်ႇလႅၼ်ငိုၼ်းၵႂႃႇၵေႃႈမီးၼႆၶႃႈၼေႃႈ။ လွင်ႈတၢင်းၸိူဝ်းၼႆႉၵေႃႈ ပဵၼ်လၢႆဢၼ်လၢႆမဵဝ်းၼႆၶႃႈၼႃႇ။ ၵမ်ႈၽွင်ႈသမ်ႉဝႃႈ တေၵႂႃႇဢွၼ်ၵႂႃႇတၢင်းမိူင်းဝႃႉႁေ ၵႂႃႇဢၢပ်ႈပၼ်လဝ်းပၼ်ၶႄႇ ငိုၼ်းတၢင်ႇၽိုၼ်ၵေႃႈလႆႈၼမ် ၼႆၼၼ်ႉၶႃႈၼႃႇ။ ႁူဝ်ပၢၵ်ႇသႅၼ် ႁူဝ်ႁဵင်သႅၼ် မၼ်းၵေႃႈလႆႈ ပေႃးသူၶႂ်ႈလႆႈ ၼႆၼၼ်ႉၼႃႇၼေႃႈ။ ၸိူင်ႉၼႆၵေႃႈမီးၼႆၶႃႈၼေႃႈ။ ၼႂ်းမိူင်းႁူမ်ႈတုမ် ၼႂ်းမိူင်းတႆး ယၢမ်းတေႃႈလဵဝ်ၼႆႉၵေႃႈ မီးၸေးမီးၸွတ်ႇၵူႈမဵဝ်းၼႆၶႃႈ။ ယွၼ်ႉၼၼ်လႄႈ ၼႆႉၵေႃႈ ယွၼ်းပၼ်ၾၢင်ႉထႅင်ႈႁူဝ်ၼိုင်ႈၼႆၶႃႈ။ သိုပ်ႇသေၵေႃႈ ႁဝ်းၵေႃႈမႃးထွမ်ႇတူၺ်း ၶၢဝ်ႇလိုဝ်းၶၢဝ်ႇလင် ဢၼ်ပဵၼ်ၵႂႃႇၼႂ်းဝၼ်းမိူဝ်ႈဝႃးၼႆႉၼႆၶႃႈၼေႃႈ။ ၸုမ်းသိုၵ်းမၢၼ်ႈ ၸုမ်းလုၵ်ႉၽိုၼ်ႉသိုၵ်းမၢၼ်ႈၼင်ႇၵၼ် ယိုဝ်းၵၼ်ထိုင်တီႈၸုမ်းၼိုင်ႈ လႆႈၵႂႃႇဝၢင်းၶိူင်ႈပၼ်သိုၵ်းမၢၼ်ႈၼႆၶႃႈၼႃႇ။ ပီႈၼွင်ႉၶဝ်ၵေႃႈ တေလႆႈငိၼ်းယူႇၶႃႈၼေႃႈ။ ၶမ်ႈဝႃးၼႆႉ ဢမ်ႇဝႃႈသိုဝ်ႇၶၢဝ်ႇလႂ်ၵေႃႈ ဢွၼ်ၵၼ်လူင်းၼႆၶႃႈၼႃႇ။ ဢၼ်ပဵၼ် ၽူႈဢွၼ်ႁူဝ်တပ်ႉၸုမ်းၶႃႈၼေႃႈ PNRA ၼႆၶႃႈၼႃႇ။ မြန်မာအမျိုးသားတပ်မတော် ၼႆၶႃႈၼေႃႈ။ ဢၼ်ႁွင်ႉဝႃႈ ပူဝ်ႇၼၵႃးၼႆႉလႄႈ ၵႂႃႇ မွပ်ႈတူဝ်ဝၢင်းၶိူင်ႈ ၸူးသိုၵ်းမၢၼ်ႈၼႆၶႃႈၼႃႇ။ ႁဝ်းၶႃႈမႃးထွမ်ႇတူၺ်းၼႆႉၵေႃႈ ယွၼ်းယိၼ်းၸူမ်း ၶွပ်ႈၸႂ်ထိုင်သိုဝ်ႇၶၢဝ်ႇ သျၢၼ်းၼိဝ်းသ် တႅမ်ႈဝႆႉပဵၼ်ၽၢႆႇတႆးၼႆၶႃႈ။ ယွၼ်ႉၼၼ်လႄႈၶႃႈ ယွၼ်းမႃးလူပၼ် ပူဝ်ႇၼၵႃး ၸိုဝ်ႈတႄႉႁွင်ႉဝႃႈ ထဵၼ်ႇလိၼ်း ဢၼ်ပဵၼ်ႁူဝ်ၼႃႈတပ်ႉသိုၵ်းၸိူဝ်ႉၸၢတ်ႈမၢၼ်ႈ PNRA ၼၼ်ႉ ပႃးၶိူင်ႈၵွင်ႈၵၢင်ႇ ဢိတ်းဢီႈ ဢဝ်တင်းလုၵ်ႈလၢင်းမႄႈၼၢင်း လႄႈ ၵူၼ်းႁိူၼ်းသေ ၵႂႃႇဝၢင်းၶိူင်ႈပၼ်တီႈသိုၵ်းမၢၼ်ႈ။ ႁွင်ႈၵၢၼ်ၾၢႆႇပိုၼ်ၽၢဝ်ႇ ထီႇဝီႇမၢၼ်ႈ ပိုၼ်ၽၢဝ်ႇဢွၵ်ႇၶမ်ႈၼႆႉ ၼႂ်းဝၼ်းထီႉ 18 လိူၼ်ထူၼ်ႈ 2 ပီ 2026 ၼႆႉဝႃႈ ပူဝ်ႇၼၵႃး ၽူႈၼမ်းၸုမ်းယိပ်းၵွင်ႈၵၢင်ႇမၢၼ်ႈ ဢၼ်ပၵ်းတပ်ႉငဝ်ႈငုၼ်းဝႆႉတီႈ ၸႄႈဝဵင်းယိၼ်းမႃႇပဵၼ်ႇ တိူင်းၸႄႈၵႅင်းၼၼ်ႉ ဢဝ်တင်းၵွင်ႈပွတ်းၵွင်ႈယၢဝ်းၵမ်ႈၽွင်ႈသေ ဝၢင်းၶိူင်ႈပၼ်သိုၵ်းမၢၼ်ႈယဝ်ႉဝႃႈၼႆ။ ပူဝ်ႇၼၵႃးၼႆႉ ပဵၼ်ၸုမ်းလုၵ်ႉၽိုၼ်ႉတေႃႇသိုၵ်းမၢၼ်ႈၸုမ်းၼိုင်ႈ မီးဢဵၼ်ႁႅင်းမွၵ်ႈပၢၵ်ႇပၢႆ ယူႇၼႂ်းတိူင်းၸႄႈၵႅင်း။ ၵူၺ်းၵႃႈ ၸုမ်း NUG လႄႈ သိုၵ်း PDF ၶဝ်ၼႄဝႃႈ ၸုမ်းသိုၵ်းပူဝ်ႇၼၵႃး ဢၼ်ဢမ်ႇယွမ်းၶဝ်ႈႁူမ်ႈၸွမ်း PDF NUG ၼႆႉ ႁဵတ်းႁၢႆႉပူၼ်ႉပႅၼ်တေႃႇၵူၼ်းမိူင်းၵူၼ်းသိုၵ်း တဵၵ်းတဵင်လူလၢႆ ၵၼ်ႉၸၼ်ၼၢင်းယိင်း တိုၵ်းလိုပ်ႈတပ်ႉသိုၵ်းၵႅတ်ႇၶႄ PDF ၵူၼ်းမိူင်း သူင်ႇၶၢဝ်ႇပၼ်သိုၵ်းမၢၼ်ႈ ဢဝ်ၶိူင်ႈမိၼ်မႃးပွႆႇမၢၵ်ႇသႂ်ႇ PDF ၵဵပ်းၵိၼ်ၶွၼ်ႇတီႈၵူၼ်းမိူင်းၼႆ ၸိူဝ်းၼႆႉသေ PDF ဝဵင်းယိၼ်းမႃႇပဵၼ်ႇ ၸင်ႇဢဝ်ႁႅင်းသိုၵ်းၶဝ်ႈပိုတ်းယိုဝ်း ၸုမ်းပူဝ်ႇၼၵႃးၶဝ်။ ၸုမ်းသိုၵ်းပူဝ်ႇၼၵႃးၵေႃႈ ဢွၵ်ႇလၢတ်ႈတၢင်းသိုဝ်ႇၼႅင်ႈသၢၼ် ၼႄးသိုၵ်း PDF လႄႈ NUG ၼႂ်းပီ 2025 တင်းပီ ၶဵင်ႇၼႄးၵၼ်ၵႂႃႇ ၶဵင်ႇၼႄးၵၼ်မႃး ထိုင်မႃးမိူဝ်ႈဝၼ်းထီႉ 17 လိူၼ်ထူၼ်ႈ 2 ပီ 2026 ထိုင်တီႈသိုၵ်း PDF တႂ်ႈ NUG ၶဝ် ပိုတ်းယိုဝ်းတပ်ႉငဝ်ႈငုၼ်းပူဝ်ႇၼၵႃးၶဝ်။ ၽွင်းၼၼ်ႉ သိုၵ်းမၢၼ်ႈဢဝ်တီႈတၢင်းလီ ၼႅတ်ႈလၢၵ်ႈၶိူင်ႈမိၼ်ၶဝ်ႈမႃးပွႆႇမၢၵ်ႇသႂ်ႇဝၢၼ်ႈပၵ်း ပွႆႇသႂ်ႇတပ်ႉပၢင်သဝ်း PDF ၶဝ် ၼႂ်းၸႄႈဝဵင်းယိၼ်းမႃႇပိၼ်ႇ ဝႃႈၼႆၶႃႈ။ ထိုင်မႃးမိူဝ်ႈၼႆႉၵေႃႈ သိုၵ်းမၢၼ်ႈၶဝ် ၸင်ႇလႆႈပိုၼ်ၽၢဝ်ႇဢွၵ်ႇမႃးဝႃႈ မၼ်း ပုၼ်ႈၼႃႇၶႃႈ ဢဝ်တင်းလုၵ်ႈလၢင်းၼၢင်းမေးသေ မႃးဝၢင်းၶိူင်ႈၸူးသိုၵ်းမၢၼ်ႈ SAC ယဝ်ႉ ဝႃႈၼႆ။ ဢၼ်ပဵၼ်လုၵ်ႈၸုမ်းၵူၼ်းသိုၵ်းမၢၼ်ႈ ယွၼ်းၼမ်ၶႃႈ ဢၼ်ပဵၼ်လုၵ်ႈၸုမ်းၵူၼ်းသိုၵ်းမၼ်းၸၢႆး ပၢၵ်ႇပၢႆတႄႉၵေႃႈ သိုၵ်းမၢၼ်ႈဢမ်ႇလၢတ်ႈသင်ပႃး။ ၾၢႆႇတၢင်း PDF ၶဝ်တႄႉလၢတ်ႈဝႃႈ ၵူၼ်းသိုၵ်းမၼ်းၸၢႆး ၽူင်ႉပၢႆႈၵေႃႈ ၵေႃႉႁူႉၵေႃႉတၢင်း ၵမ်ႈၽွင်ႈဝၢင်းၶိူင်ႈၸူး PDF ဝႃႈၼႆ။ ၼႆၵေႃႈလႆႈဝႃႈ သုၵ်ႉယုင်ႈထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ ၸုမ်းလုၵ်ႉၽိုၼ်ႉၼင်ႇၵၼ်ၼႆၶႃႈၼႃႇ ႁဵတ်းႁၢႆႉၵၼ်ၼႆၶႃႈ။ လူၺ်ႈၼႄဝႃႈ ဢမ်ႇၵႂႃႇၶဝ်ႈႁူမ်ႈၸွမ်း PDF ဢၼ်ယူႇၽၢႆႇတႂ်ႈၶေႃႈၸီႉသင်ႇ NUG လူင်ပွင်ၸိုင်ႈၼၼ်ႉၼႆသေ လႆႈႁဵတ်းႁၢႆႉမၼ်းၸၢႆး လႆႈၵူဝ်ၼႃႇၶႃႈၼႃႇ။ ပေႃးဝႃႈတိုၵ်းၵေႃႈ တိုၵ်းႁႂ်ႈမၼ်းတီႈသုတ်းၼၼ်ႉၶႃႈၼႃႇၼေႃႈ။ တီႈတႄႉမၼ်းဢမ်ႇထုၵ်ႇလီႁဵတ်းၸိူင်ႉၼႆၼႃႇၶႃႈၼေႃႈ။ ၼႆႉတႄႉ တၢင်းႁၼ်သုၼ်ႇတူဝ်ၶႃႈၵူၺ်းၼင်ႇၵဝ်ႇၶႃႈၼႃႇ။ ပေႃးဢမ်ႇမီးလွင်ႈသိုဝ်ႈယူဝ်းတေႃႇၵၼ်ၼႆ ၸုမ်းလႂ်ၵေႃႈ မၼ်းယူႇလႆႈႁိုင်ၼႆၼေႃႈ။ ႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇႁူဝ်ၼႆႉၶႃႈ။ သူၺ်ႇၽီႇမျေႇ တႅမ်ႈဝႆႉဝႃႈ ၶွမ်ႇသျိၼ်ႇသိုၵ်းမၢၼ်ႈ လႆႈပိုတ်ႇပၢင်ပွႆး ပၢင်သွၼ် ၵၢၼ်သွၼ်ၵၢၼ်သိုၵ်း ၸုပ်ႈထူၼ်ႈ 22 ၵႂႃႇ ၼႂ်းဝၼ်းထီႉ 18 လိူၼ်ထူၼ်ႈ 2 ပီ 2026 ၼႆႉယဝ်ႉ ဝႃႈၼႆၶႃႈ။ ၼႆႉၵေႃႈ လႆႈဝႃႈ ထိုင်ၵႂႃႇၸုပ်ႈထီႉ 22 ဢဝ်ၶႃႈၼႃႇ။ ၶဝ်ၵဵပ်းသိုၵ်းမႃးၼႆႉ ၼိုင်ႈၸုပ်ႈၼႆႉ ဢဝ် 5,000 ၵေႃႉ။ ပေႃးၸိူင်ႉၼၼ် ဢဵၼ်ႁႅင်းသိုၵ်းမၢၼ်ႈၵေႃႈ မီးမွၵ်ႈသႅၼ်ပၢႆဢဝ်ၼႆၶႃႈၼေႃႈ။ ဢၼ်ၶဝ် ဢထမ်ႇမၵဵပ်းၵူၼ်းမိူင်းၵႂႃႇၼႆႉၼႆၶႃႈ။ ၼႂ်းၵႃႈၸုပ်ႈထီႉ 20 မႃး ၽၢႆႇၼႂ်းၼႆႉ ႁဝ်းၶႃႈတေလႆႈငိၼ်း ၵူႈတီႈၵူႈတၢင်း ဢမ်ႇဝႃႈဝဵင်းၵျွၵ်ႉမႄး ဝဵင်းလႃႈသဵဝ်ႈ ဝဵင်းၼွင်ၶဵဝ် ဢၼ်ယိုတ်းဢဝ်မႃးလႆႈၶိုၼ်း ၽၢႆႇတႂ်ႈၸုမ်းလုၵ်ႉၽိုၼ်ႉၸိူဝ်းၼႆႉသေ ဢမ်ႇဢႃးလႃး မိူင်းတႆးပွတ်းၸၢၼ်း ဢၼ်ယၢမ်ႈပဵၼ်ပၢင်တိုၵ်း ပၢင်သိုၵ်းပၢင်သိူဝ်ၼႆႉၶႃႈၼေႃႈ။ ဢမ်ႇဝႃႈၸႄႈဝဵင်းႁူဝ်ပူင်း တူၼ်ႈတီး သီႇသႅင်ႇ ၸိူဝ်းၼႆႉၼႆႉၵေႃႈ ၺႃးဢထမ်ႇမၵဵပ်းသိုၵ်းၵႂႃႇတင်းၼမ်ၼႆႉၶႃႈ။ ၼႆႉၵေႃႈ ၸုပ်ႈထီႉ 22 ၼႆႉၵေႃႈ လႅပ်ႈတေပႃး ၵူၼ်းမိူင်းတႆးႁဝ်းၶႃႈတင်းၼမ်ၼႆႉၶႃႈၼႃႇ။ ၼႂ်းဝၼ်းထီႉ 22 ၼႆႉ တေဝႆႉဝၼ်းလိုၼ်းသုတ်းၼႆႉၶႃႈၼႃႇ။ တွၼ်ႈတႃႇပီႈၼွင်ႉဝဵင်းၵျွၵ်ႉမႄးၶဝ် ၶဝ်ၸႂ်ႉၵဵပ်းဢဵၼ်ႁႅင်းသိုၵ်းမႂ်ႇၼၼ်ႉၶႃႈၼေႃႈ။ ဝၼ်းၼၼ်ႉတႄႉဝႃႈ ၼိုင်ႈပွၵ်ႉၼႆႉ သၢမ်ၵေႃႉၼႆႉၶႃႈၼႃႇ။ ဝဵင်းၵျွၵ်ႉမႄးၼႆႉ တင်းမူတ်းတေမီးယူႇၵဝ်ႈပွၵ်ႉ ႁိမ်းႁွမ်းမၼ်း ဝၢၼ်ႈၼွၵ်ႈ ၸိူဝ်းၼႆႉၵေႃႈ ၵဵပ်းပႃးၼႆႉၶႃႈၼႃႇ။ ၵမ်ႈၽွင်ႈတႄႉ ၼႂ်းဝဵင်းၸိူဝ်းၼႆႉတႄႉ ဢမ်ႇမီးၵူၼ်းယဝ်ႉလႄႈ လႆႈၵဵပ်းငိုၼ်းၼႆႉၶႃႈၼႃႇ။ လႆႈသႂ်ႇငိုၼ်းႁႂ်ႈဢွၼ်ၵၼ်ၵႂႃႇႁႃၸၢင်ႈၵူၼ်း ထိုင်ႁူဝ်ပၢၵ်ႇသႅၼ်ၼႆႉၶႃႈၼေႃႈ။ ၼႆႉၵေႃႈ ထႅင်ႈႁူဝ်ၼိုင်ႈၼႆႉၶႃႈ။ သိုပ်ႇသေၵေႃႈ ၶၢဝ်ႇဝဵင်းၵျွၵ်ႉမႄးၵူၺ်းၼင်ႇၵဝ်ႇ သူၺ်ႇၽီႇမျေႇၶႃႈ။ တီႈဝဵင်းၵျွၵ်ႉမႄး မိူင်းတႆးပွတ်းႁွင်ႇ ယၢမ်းတေႃႈလဵဝ်ၼႆႉ ၸႃႉၸိူဝ်းၶႂ်ႈႁဵတ်းမၢတ်ႈပုင်ႇတိၼ်ႇမၢႆၾၢင်ၼႆႉၶႃႈၼႃႇ။ မိူဝ်ႈၽွင်းပၢင်လိူၵ်ႈတင်ႈ ၸမ်တေၸတ်းႁဵတ်းပၢင်လိူၵ်ႈတင်ႈၼႆႉတႄႉ ႁဵတ်းပၼ်လၢႆလၢႆ ႁဵတ်းပၼ်ဝႆးၼႃႇၼႆသေတႃႉၵေႃႈ ယၢမ်းတေႃႈလဵဝ် လႆႈပၼ်ၶိုၼ်းငိုၼ်းႁူဝ်သႅၼ် တႃႇတေလႆႈမၢတ်ႈပုင်ႇတိၼ်ႇ မၢႆၾၢင်ဝႃႈၼႆၶႃႈ။ ၼႆႉၵေႃႈ ပီႈၼွင်ႉယူႇဝဵင်းၵျွၵ်ႉမႄးၶဝ် ၶႅၼ်းတေႃႈ ၶွမ်းမႅၼ်ႉ ယိုၼ်ယၼ်မႃးပၼ်လႆႈၶႃႈ။ ၸႃႉၸိူဝ်းမီးတူဝ်ထူပ်းလႄႈ ၵႂႃႇႁဵတ်းမႃးၼၼ်ႉ ၸွင်ႇသဵင်ႈငိုၼ်းၼမ်တႄႉတႄႉယူႇႁႃႉၼႆၶႃႈၼေႃႈ။ ယၢမ်းတေႃႈလဵဝ် ၵႂႃႇႁဵတ်းမၢႆၾၢင် တီႈလုမ်းလဝၵၼႆႉၶႃႈၼႃႇ ပလိၵ်ႈႁၢၼ်ၽၢႆႇၸတ်းထတ်းၵူၼ်းၶဝ်ႈမိူင်းၶဝ်ၼႆႉၶႃႈ ၸႅၵ်ႇၽႄ ၸိူဝ်ႉၸၢတ်ႈၸၢဝ်းၶိူဝ်းၼႆႉၶႃႈၼေႃႈ။ ယူႇတီႈဝႃႈ ႁဝ်းပဵၼ်ၸၢဝ်းၶိူဝ်းသင်ၼႆသေ ယွၼ်းငိုၼ်း တႄႇဢဝ် 300,000 တေႃႇထိုင် 2,000,000 ဝႃႈၼႆၶႃႈ။ ပေႃးၶႂ်ႈလႆႈဝႆးဝႆးလႄႈ သဵင်ႈငိုၼ်းၼမ်လႆႈတႄႉၵေႃႈ ၵႂႃႇၸၢင်ႈပွႆးၸႃးၼႆၶႃႈၼႃႇ။ ဝၼ်းလဵဝ်ၵေႃႈလႆႈ ၵူၺ်းၵႃႈ သဵင်ႈပဵၼ်ႁူဝ်သိပ်းသႅၼ်မၼ်း ဝႃႈၼႆၶႃႈၼေႃႈ။ သင်ၸိူဝ်ႉဝႃႈ တူဝ်ၸဝ်ႈၵဝ်ႇၼႆႉ မိုတ်ႈတၢင်းၽူႈၵွၼ်းလုမ်းၶဝ် ၵူၼ်းလူင်ၶဝ်ၼႆႉၵေႃႈ တီႈဢႄႇသုတ်းၵေႃႈ လႆႈပၼ်ယူႇ 300,000 ဝႃႈၼႆၶႃႈ။ မၼ်းတေမီးၸိူဝ်ႉၸၢတ်ႈၸၢဝ်းၶိူဝ်းၶႃႈၼႃႇ ဢၼ်တေႁၢမ်ႈလႆႈယၢပ်ႇဢိတ်းၼိုင်ႈ မိူၼ်ၸိူင်ႉၶႄႇလႄႈသင်လႄႈ မိူဝ်ႈလဵဝ် ၽၢႆႇပဵၼ်ၵၼ်တင်းၸုမ်းလုၵ်ႉၽိုၼ်ႉဝႆႉၸိူဝ်းၼႆႉ သင်ၸိူဝ်ႉတူဝ်ၸဝ်ႈၵဝ်ႇၼႆႉ ပဵၼ်ၸၢဝ်းၶိူဝ်းတဢၢင်း ၵူဝ်းၵၢင်ႉ သင်သင်ၸိူဝ်းၼႆႉၵေႃႈ တေတိူဝ်းႁဵတ်းယၢပ်ႇၼၼ်ႉၶႃႈၼႃႇ။ ပေႃးၸိူင်ႉၼၼ်ၵေႃႈ တေတိူဝ်းသဵင်ႈငိုၼ်းၼမ်ဢိတ်းၼိုင်ႈ ဝႃႈၼႆၶႃႈ။ တႃႇတေႁဵတ်းသမၢတ်ႉၵၢတ်ႉၵူၺ်းၵေႃႈ ယၢမ်းတေႃႈလဵဝ် လႆႈပၼ်ႁူဝ်မွၵ်ႈ 100,000 ထိုင် 1,000,000 ဝႃႈၼႆၶႃႈ။ ၼႆႉၵေႃႈလႆႈဝႃႈ ႁၢဝ်ႈႁႅင်းတႄႉတႄႉဝႃႈဝႃႈၼႆၶႃႈၼႃႇ။ မၢႆၾၢင် 1,500,000 သမၢတ်ႉၵၢတ်ႉ 1,000,000 ၸိူဝ်းၼႆႉၼႆၶႃႈၼေႃႈ။ ဢၼ်ၵႃႈၶၼ်မၼ်း ဢၼ်ပွၵ်ႈယူႇတၢင်းၼွၵ်ႈၶႃႈၼႃႇ။ သင်ၸိူဝ်ႉတူဝ်ၸဝ်ႈၵဝ်ႇၼႆႉ ဢမ်ႇႁတ်းၶဝ်ႈလုမ်း ႁတ်းၶဝ်ႈၸႂ်သေ ၶႂ်ႈၸၢင်ႈပိူၼ်ႈႁဵတ်းႁႂ်ႈမၼ်းယဝ်ႉတူဝ်ႈတၢင်းၼွၵ်ႈၼႆၵေႃႈ လႆႈပၼ်ယူႇမွၵ်ႈၼၼ်ႉၼႆၶႃႈ။ တီႈဝဵင်းသီႇပေႃႉ ထႅင်ႈႁူဝ်ၼိုင်ႈၶႃႈၼႃႇ။ ဝဵင်းသီႇပေႃႉ မီးၶွမ်ႇသျိၼ်ႇသိုၵ်းမၢၼ်ႈ တီႉယွပ်းၵႂႃႇ ၼၢင်းယိင်းၵေႃႉၼိုင်ႈ ယွၼ်ႉပိူဝ်ႈ မၼ်းၼၢင်းမီးလွင်ႈၵပ်းသိုပ်ႇၵၼ်တင်းၸုမ်းလုၵ်ႉၽိုၼ်ႉ ဝႃႈၼႆၶႃႈ။ ပူၼ်ႉမႃးၼႂ်းဝၼ်းထီႉ 15 လိူၼ်ထူၼ်ႈ 2 ပီ 2026 ၼႆႉၼႆၶႃႈၼႃႇ။ ယွပ်းၵႂႃႇလႄႈ ၸိုဝ်ႈတႄႉၵေႃႈ လႅပ်ႈတေပဵၼ်ပီႈၼွင်ႉၸၢဝ်းၶိူဝ်းတဢၢင်းၼႆၶႃႈၼေႃႈ။ လူၺ်းၶၢႆႇၽျူဝ်းၼႆၶႃႈ ဢႃႇယု 34 ပီ မၢၵ်ႇၼႆဝႃႈ မၼ်းၼၢင်းမီးလွင်ႈတိတ်းတေႃႇၵပ်းသိုပ်ႇ ၵွင်ႉၵၢႆႇၵၼ်တင်းၸုမ်း TNLA ၼႆႉသေ ၺွပ်းၵႂႃႇၼႆၶႃႈ။ ပႆႇပွႆႇမႃးၶိုၼ်းၼႆၶႃႈၼႃႇ။ ၶၢဝ်းယၢမ်းၵေႃႈ တေတဵမ်ယဝ်ႉလႄႈ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈ။ ၶၼ်ၶမ်းၼႂ်းမိူင်းႁူမ်ႈတုမ်မျၢၼ်ႇမႃႇတႄႉၵေႃႈ ယၢမ်းတေႃႈလဵဝ်လႄႈ ဝႃႈၼိမ်ဝႆႉၼႆၶႃႈၼႃႇ 150,000 ၼႆၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈ။ မႂ်ႇသုင်လႄႈ ယိၼ်းၸူမ်းၵူႈၵေႃႉၶႃႈ။